ၼဝေႃး ဢိတိ ဢိမသမိင်ႇ ၵႃႇယေႇ ဝိဝိဓႃႇ ဢႃႇပႃႇတႃႇ ဢုပၸ်ႉၸၼ်ႇတိ ၼႆ။ ဢယံ ၵႃႇယေႃး တူၼ်တူဝ်ၶၼ်ႇထႃႇႁႃႈႁူဝ် တူဝ်ၸႂ်ႁဝ်းၼႆႉ ပႁုတုၵ်ႉၶႃႇ တၢင်းတုၵ်ႉၶမၼ်းၵေႃႈ ၼမ်ဝႃႈၼမ်ယဝ်ႉ။ ၸွင်ႇၼမ် ၼမ် ၼမ်ဢိူဝ်ႈ။ လႆႈမူၼ်ႈမႄးပၼ်မၼ်းယူႇ ၵူႈဝၼ်းဝၼ်း ၵူႈၶိုၼ်းၶိုၼ်း၊ လႆႈထူပ်းမၼ်းယူႇ တုၵ်ႉၶ ၵူႈဝၼ်းဝၼ်း ၵူႈၶိုၼ်းၶိုၼ်းဢႃႈ။ ႁဝ်းၼင်ႈႁိုင်ႁိုင်ၵေႃႈ တုၵ်ႉၶ၊ ၸွင်ႇတုၵ်ႉၶ။ ႁဝ်းၸုၵ်းႁိုင်ႁိုင်ၵေႃႈ တုၵ်ႉၶယဝ်ႉ၊ ၸွင်ႇတုၵ်ႉၶႁိုဝ်။ ႁဝ်းၼွၼ်းႁိုင်ႁိုင်ၵေႃႈ သမ်ႉလႆႈ ၸွင်ႇလႆႈ။ ႁဝ်းပႆႁိုင်ႁိုင်ၵေႃႈ သမ်ႉၸွင်ႇလႆႈ လႆႈ။ ၵိၼ်ၼမ်ႉၼမ်ၼမ်ၼႆ ၸွင်ႇတေလႆႈ၊ ၵိၼ်ၶဝ်ႈၼမ်ၼမ်ၼႆ ၸွင်ႇလႆႈ လႆႈ။ တူဝ်ၶၼ်ႇထႃႇႁဝ်းၼႆႉ မၼ်းႁပ်ႉၶၢမ်ႇဝႃႈ ၸွင်ႇႁပ်ႉၶၢမ်ႇႁိုဝ်။ ႁဵတ်းသင်လိူဝ်လူၼ်ႉပူၼ်ႉတီႈၼႆၵေႃႈ မၼ်းလႆႈၼႆၵေႃႈ ပဵၼ်ၸိူင်ႉၼႆ။ တူဝ်ႁဝ်းၼႆႉ တၢင်းတုၵ်ႉၶၼႆႉ ၸွင်ႇၼမ်ၼမ်။ သမ်ႉထႅင်ႈ ပႁု ဢႃႇတိၼဝေႃးၼႆ တူဝ်ႁဝ်းၼႆႉ သမ်ႉမီးတၢင်းၽိတ်းၼမ်ၼႅၼ်ႈဝႃႈ။ တၢင်းၽိတ်းၼႆႉ ၸွင်ႇၼမ်ၼမ် ၼမ်ဢိူဝ်ႈ။ ပဵၼ်ဢဝိၸ်ႉၸႃႇ သုမ်ႇၵုမ်ႇငုမ်းတမ်ႁေ တၢင်းၽိတ်းၼႆႉ ဢမ်ႇထၢင်ႇၸိုဝ်ႈၵေႃႈ ထၢင်ႇပဵၼ်ဢၼ်ၸိုဝ်ႈႁေ ၵႂႃႇႁဵတ်းၼႆၵေႃႈ ၽိတ်းတင်းၼမ်။ ၸႂ်ႁဝ်းၼႆႉၵေႃႈ ဝူၼ်ႉၽိတ်းယူႇ တင်းၼမ်တင်းလၢႆယဝ်ႉၼႆၵေႃႈ ပဵၼ်ၸိူင်ႉၼႆ။ တူဝ်ႁဝ်းၼႆႉ တၢင်းၽိတ်းၵေႃႈ မီးတင်းၼမ်ယဝ်ႉ။ ဢိတိ ဢိမသမိင်ႇ ၵႃႇယေႇ တူဝ်ႁဝ်းၼႆႉသမ်ႉဝႃႈ ဝိဝိဓႃႇ ဢႃႇပႃႇတႃႇ ဢုပၸ်ႉၸၼ်ႇတိၼႆ ယေႃးၵႃႇတၢင်းပဵၼ်ၵေႃႈ ၼမ်ဝႃႈၼမ်ဝႃႈ ၸွင်ႇၼမ်ၼမ်။ ယေႃးၵႃႇၼႂ်းတူဝ်ၶၼ်ႇထႃႇႁဝ်းၼႆႉၼႆ ယေႃးၵႃႇၼၼ်ႉၼၼ်ႉ မၼ်းမီးတီႈလႂ်ၼႆ မီးၼႂ်းတူဝ်ႁဝ်းၼႆႉ။ မီးၵႃႈလႂ်ၵေႃႈ မီးၼႂ်းတူဝ်ႁဝ်းၼႆႉ ၼႆဝႃႈ ယေႃးၵႃႇ တူၼ်တူဝ်ၶၼ်ႇထႃႇႁဝ်းၼႆႉၼႆ ပဵၼ်သင်ၼႆ ပဵၼ်တီႈယေႃးၵႃႇမႃးထင်ဝႃႈ။ ပဵၼ်တီႈဢီႈသင်မႃးထင်ၵေႃႈ ၼႆဝႃႈ ဝိဝိဓႃႇ ဢႃႇပႃႇတႃႇၼႆ ယေႃးၵႃႇၵူႈသမ်ႇသႅၼ်းမဵဝ်းၼႆ ၸိုဝ်ႈဝႃႈမဵဝ်းလဵဝ်ၵူၺ်း။ ၸွင်ႇၸိုဝ်ႈယေႃးၵႃႇမဵဝ်းလဵဝ်ႁိုဝ်။ ၸႂ်ႈ၊ ယေႃးၵႃႇမီး 10 သမ်ႇသႅၼ်းပိူင်ၵႃႈယဝ်ႉ မႃးမီးယူႇတီႈၼႂ်းတူဝ်ႁဝ်းၼႆႉၼႆ။ ႁဝ်းမႃးတူၺ်း တႄႇဢဝ်ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ တီႈဢၼ်လွတ်ႈယေႃးၵႃႇၼႆႉ မီးတီႈလႂ်။ ၸွင်ႇတေမီး မီး။ ၵွၵ်းႁူဝ်ႁဝ်းၼႆႉၵေႃႈ ၵဵဝ်ႇၵပ်းလူၺ်ႈၵွၵ်းႁူဝ်ႁဝ်းၼႆႉ မၢင်ပွၵ်ႈပဵၼ်ႁူဝ်ၶိုၼ်ႈႁူဝ်ၶႆႈ ၸွင်ႇပဵၼ် ပဵၼ်။ ႁူဝ်ၶိုၼ်ႈႁူဝ်ၶႆႈ ႁူဝ်ပၼ်ႇႁူဝ်မဝ်း ႁူဝ်ၸဵပ်းၼႆႉ ပဵၼ်ယေႃးၵႃႇ မီးတီႈႁူဝ်ႁဝ်း။ တႃႁဝ်းၼႆႉ လူးသမ်ႉ ၸွင်ႇတေလွတ်ႈယေႃးၵႃႇ လွတ်ႈလႆႈ။ တႃၸဵပ်း တႃၽေႉ တႃၽူဝ်ႇ တႃၽၢင်း တႃတိၼ်ႇ တႃတေႃႇ ၸွင်ႇပဵၼ် ပဵၼ်။ တႃႁဝ်းၵေႃႈ ဢမ်ႇလွတ်ႈယေႃးၵႃႇ။ ႁူႁဝ်းလႃႇ သမ်ႉၸွင်ႇတေလွတ်ႈယေႃးၵႃႇ။ ႁူလိုင်ႇ ႁူဢိုင်း ႁူမေႃႇ ႁူၼူၵ်ႇ ႁူၸဵပ်း ၸွင်ႇမီး မီး မီး။ ၶူႈၼင်ႁဝ်း သမ်ႉၸွင်ႇတေလွတ်ႈယေႃးၵႃႇ လွတ်ႈ။ ပဵၼ်ၶူႈၼင်ဢိုၼ် ၶူႈၼင်တၼ် ၶူႈၼင်တႅၵ်ႇလိူတ်ႈ ၵမ်းၵမ်းမၼ်းပဵၼ် ၽၢႆႇသလိူမ်ႇၵႅပ်ႉမႃးယူႇတီႈၸၼ်ႉ ၽၢႆႇသလိူမ်ႇထၢၼ်ႈၵၼ်းမႃးယူႇတီႈမိုၼ်ႈ ပေႃးပိူၼ်ႈႁုတ်ႇၶိုၼ်ႈမႃး သမ်ႉလိုၼ်ႈလူင်းၼႆ ၸွင်ႇပဵၼ် ပဵၼ်။ ၶူႈၼင်ႁဝ်းၵေႃႈပဵၼ်ယေႃးၵႃႇ။ ယေႃးၵႃႇဢၼ်မၼ်းၵိုတ်းသေပွၵ်ႈၼၼ်ႉ ယေႃးၵႃႇႁုတ်ႇၶဝ်ႈႁုတ်ႇဢွၵ်ႇၼၼ်ႉ မၼ်းၵိုတ်းသေပွၵ်ႈ ၶူႈၼင်ႁဝ်းၼႆႉ ၸွင်ႇၵိုတ်းလႆႈ။ ႁုတ်ႇဢွၵ်ႇဢဝ် ၵိုတ်းလႃႈ ပေႃးလႃႈ မႂ်းႁိုဝ် ၸွင်ႇလႆႈ။ သမ်ႉလႆႈႁဵတ်းသင်ထႅင်ႈ ႁုတ်ႇၶဝ်ႈ ႁုတ်ႇၶဝ်ႈယဝ်ႉ ပေႃးလႃႈ မႂ်းပေႃးၶဝ်ႈဢဝ် ၸွင်ႇလႆႈ။ သမ်ႉၶိုၼ်းလႆႈႁဵတ်းသင်ထႅင်ႈ ၶိုၼ်းလႆႈဢဝ်ဢွၵ်ႇ။ ႁဝ်းၼွၼ်းလပ်းၵေႃႈ ၸွင်ႇၼွၼ်း ႁဝ်းလိုဝ်ႈၵေႃႈ ၸွင်ႇမၼ်းလိုဝ်ႈ လိုဝ်ႈ။ ၶူႈၼင်ႁဝ်းၼႆႉၵေႃႈ ပဵၼ်ယေႃးၵႃႇ တင်းဝၼ်းတင်းၶိုၼ်းဢေႃႈ။ ၵမ်းၼႆႉ ႁဝ်းမႃးတူၺ်းသူပ်းႁဝ်းၼႆႉၵေႃႈ မီးယေႃးၵႃႇ သူပ်းၸဵပ်း သူပ်းၼႆႈ သူပ်းပွင်း သူပ်းတူၺ်ႇ သူပ်းလွၵ်ႇၼႆႉ ၸွင်ႇမၼ်းပဵၼ် ပဵၼ်။ မီးၶဵဝ်ႈၼႆႉၵေႃႈ ၶဵဝ်ႈမႅင်း ၶဵဝ်ႈၶိုၼ်ႈ ၶဵဝ်ႈလၢၼ်ႈ ၸွင်ႇပဵၼ် ပဵၼ်။ မီးလိၼ်ႉၼႆႉၵေႃႈ လိၼ်ႉၸဵပ်း မီးၶေႃးၼႆႉၵေႃႈ ၶေႃးၸဵပ်း ၶေႃးပုမ် ၶေႃးပၢပ်ႇ ၶေႃးပီ ၶေႃးပွင်း ၸွင်ႇမီး မီး။ တၢင်းၸဵပ်းၶဝ်ၼႆႉ မီးၵူႈတီႈၵေႃႈမီး။ မီးႁူဝ်မႃႇၼႆႉၵေႃႈ ႁူဝ်မႃႇပွင်း ႁူဝ်မႃႇၵၢၼ်ႉ ႁူဝ်မႃႇလွၵ်ႇ ႁူဝ်မႃႇၶတ်း ႁူဝ်မႃႇၶႅင် ၸွင်ႇမီး မီး။ မီးတပ်း မီးပွတ်ႇ မီးမမ်ႉ မီးသႆး ၼႆႉ ၼႂ်းတူဝ်ႁဝ်းၼႆႉ မႃးထတ်းတူၺ်း တင်းမူတ်းတင်းသဵင်ႈၼႆႉၵေႃႈ တပ်းၼႆႉၵေႃႈ တပ်းၸဵပ်း တပ်းၵဝ်ႈ တပ်းပွင်ႇ တပ်းမႅင်းၼႆႉ ၸွင်ႇမီးယေႃးၵႃႇ မီးဢေႃႈ။ ဢေႃႈ ပေႃးၼႆ တီႈလွတ်ႈယေႃးၵႃႇၼႆႉ မီးၵႃႈလႂ်ယဝ်ႉ။ ၸိၵ်းႁူဝ်တေႃႇပၢႆတိၼ်ၼႆႉၼႆႉ ၸွင်ႇမၼ်းလွတ်ႈယေႃးၵႃႇ လွတ်ႈသေတီႈ ယေႃးၵႃႇၼႆႉ မႃးထင်ႁိုင်ၶမ်ယူႇ ၼႂ်းဢူၵ်း ၼႂ်းတူဝ်ၸႂ်ႁဝ်းၼႆႉၼႆႉ မၼ်းမီးယေႃးၵႃႇယဝ်ႉၼႆႉ။ ၵွပ်ႈပိူဝ်ႈၸိူင်ႉၼႆ ယွၼ်ႉပိူဝ်ႈသင် ႁဝ်းမီးယေႃးၵႃႇၼႆ ယွၼ်ႉပိူဝ်ႈမီးၶၼ်ႇထႃႇ။ ယွၼ်ႉပိူဝ်ႈမီးသင်ၵေႃႈ ယွၼ်ႉပိူဝ်ႈမီးၶၼ်ႇထႃႇၼႆႉ ၸင်ႇလႆႈမီးယေႃးၵႃႇယဝ်ႉ။ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉဝႃႈ ႁဝ်းၵႂႃႇႁၼ်ႁဵပ်း မုတ်းဢွၵ်ႇမႃးၼႂ်းလိၼ်ၼႆၵေႃႈ တင်းႁဵပ်းႁေ တင်းလိၼ်ႁေ ၸွင်ႇၵူဝ်ႈၵိူၵ်ႇၵၼ်မႃး၊ ၵူဝ်ႈၵိူၵ်ႇဢိူၵ်ႇၵၼ်မႃးယဝ်ႉ။ ၼႆၵေႃႈ မိူၼ်ၼႆဢေႃႈ တင်းတူဝ်ၶၼ်ႇထႃႇႁဝ်း ၸဵမ်ႁဝ်းတေၸႃႉၵိူတ်ႇမႃးၵေႃႈ ယေႃးၵႃႇၼႆႉ ပႃးမႃးၸွမ်းၵမ်းလဵဝ်။ ယေႃးၵႃႇတင်းမူတ်းတင်းသဵင်ႈ ပိူၼ်ႈဢဝ်ႁူဝ်ႁုပ်ႈမၼ်းဝႃႈတႄႉ ယေႃးၵႃႇမီး 96 ဝႃႈ။ ယေႃးၵႃႇမီးၵႃႈၵေႃႈ ၼႆႉပဵၼ်ဢၼ်ႁူဝ်ႁုပ်ႈမၼ်းၼၼ်ႉလႄႈ။ ပေႃးဢဝ်ဢၼ်ယွႆႈမၼ်းၼႆ ၸွင်ႇတေၵႃႈ 96၊ ဢၼ်မဵဝ်းဝူမ်ႈၶႂ်ႈလႆႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မၢင်မဵဝ်း မၢင်မဵဝ်း ႁဝ်းဢမ်ႇယၢမ်ႈငိၼ်းၼႆ တေလဵဝ်ပေႃးပဵၼ်မႃး ယေႃးၵႃႇပၢၼ်မႂ်ႇၼႆ မၢင်မဵဝ်း ႁဝ်းဢမ်ႇယၢမ်ႈငိၼ်း ၵႃႈၵွၼ်ႇတွၼ်းဢွၼ်ႇ တွၼ်းယၢမ်ႈႁူႉသေပွၵ်ႈ တေလဵဝ်ၼႆႉ ငိၼ်းမႃးယဝ်ႉ။ မိူၼ်ၸိူင်ႉ ပိူၼ်ႈဝႃႈႁင် ယေႃးၵႃႇဢဵတ်ႇၼႆဝႃႈၼႆ ယေႃးၵႃႇႁင်ၵေႃႈ ယေႃးၵႃႇဢဵတ်ႇၼႆ ယေႃးၵႃႇဢဵတ်ႇသဵတ်ႇၼႆၼေႃႈ။ ယေႃးၵႃႇဢဵတ်ႇၼႆ ပေႃးၵႂႃႇၸပ်းဢၼ်ၼႆႉ မႃးၸွမ်းလူၺ်ႈၵူၼ်းပိုၼ်ၽွၵ်ႈၶဝ်ၼၼ်ႉ ၵႂႃႇၸပ်းၸိူင်ႉၼၼ်မႃးၼႆၵေႃႈ ႁႅင်းဢူၼ်ႈၼႆ ၸပ်းၵၼ်ၽႄႈၵၼ်ၵႂႃႇ တိၵ်းတိၵ်းၼႆ တၢႆၵႂႃႇ ၶေႃႈယွမ်ၶွမ်ႈၼႆ တၢႆၵႂႃႇၼႆ ယေႃးၵႃႇဢဵတ်ႇဝႃႈ။ ၵမ်ႈၽွင်ႈ ယေႃးၵႃႇလိူတ်ႈလိူဝ်ဝႃႈၸိူင်ႉၼႆ ဢၼ်တၢင်းတွၼ်ႈသူငိၼ်းလူး သွင်တွၼ်ႈငိၼ်း တေလဵဝ်ၼႆႉ ၶႂ်ႈလိူဝ်ၵူႈၵေႃႉ ဢွၼ်ၵၼ်ဝႃႈ ယေႃးၵႃႇတူၺ်းတူဝ် ႁဵတ်းၼႆၼႆၼေႃႈ။ ယေႃးၵႃႇႁင်ၵေႃႈ တူၺ်းတူဝ် ဝႃႈတူၺ်းတူဝ်တႆးတႄႉၵေႃႈ ၶႅမ်ႉဢိူဝ်ႈ၊ တူၺ်းတူဝ်မၢၼ်ႈၼႆႉ ဢမ်ႇလီလူး၊ ၸွင်ႇလီ။ ဝႃႈတူၺ်းတူဝ်တႆးတႄႉ ၵျေႃႇဢိူဝ်ႈ၊ ပိူၼ်ႈႁႆႈၵွင်ႁႆႈမွင်းဢိူဝ်ႈ၊ တူၺ်းတူဝ်မၢၼ်ႈတႄႉၵေႃႈ သဵင်ႈငိုၼ်းဢိူဝ်ႈၼေႃႈ။